မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၶွင်ႇသီႇသိုၵ်းမၢၼ်ႈ ရတ်ႉသျႃး ၶႄႇ ဢမေႇရိၵၼ်ႇ မႃးပိုၼ်ၽၢဝ်ႇၶႃႈဢေႃႈ။ ၵေႃႈတေလႆႈဝႃႈမီးယူႇလၢႆလၢႆတွၼ်ႈၶႃႈၼေႃႈ။ ႁဝ်းၶႃႈႁပ်ႉထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းငဝ်းလၢႆး ၶွင်ႇသီႇသိုၵ်းမၢၼ်ႈလႄႈတင်း ရတ်ႉသျႃးၼႆၶႃႈဢေႃႈ။ လႆႈႁူႉဝႃႈမီးလွင်ႈဢုပ်ႇဢူဝ်းလူင်းလၢႆးမိုဝ်း ပိူဝ်ႈတႃႇတေႁူမ်ႈမိုဝ်းၵၼ် တၢင်းၾၢႆႇၵၢၼ်သိုၵ်းၼႆဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈလႄႈတင်းရတ်ႉသျႃး လႆႈဢုပ်ႇဢူဝ်းလူင်းလၢႆးမိုဝ်း ၶေႃႈတူၵ်းလူင်းႁူမ်ႈမိုဝ်းတၢင်းၾၢႆႇၵၢၼ်သိုၵ်း တႃႇၶၢဝ်းတၢင်း 5 ပီ တေႃႇပေႃးထိုင်ပီ 2030 ၼႆၶႃႈ။ ဢၼ်ၼႆႉၵေႃႈ ၼႄႁႂ်ႈႁၼ်ဝႃႈ တင်းသွင်ပႃႈသွင်ၾၢႆႇၼႆႉ မီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်။ ၶွင်ႇသီႇသိုၵ်းမၢၼ်ႈၼၼ်ႉၶႃႈ ၶဝ်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်း တီႈလူင်ပွင်ၸိုင်ႈၵူၼ်းမိူင်း မိူဝ်ႈၽွင်းပီ 2021 ၼၼ်ႉသေ ထိုင်တီႈႁဵတ်းႁႂ်ႈဝၢၼ်ႈမိူင်းၼႆႉ မီးလွင်ႈပိၼ်ႇပၢႆႇလႅၵ်ႈလၢႆႈၵႂႃႇ သုၵ်ႉယုင်ႈဢွၼ်ႇၵဝ်းမႃး ဢမ်ႇဝႃႈတေပဵၼ်ပၢင်တိုၵ်းၵၢင်မိူင်း လွင်ႈသုၵ်ႉယုင်ႈၵၢင်မိူင်း လွင်ႈပၢႆးမၢၵ်ႈမီး လွင်ႈၶၼ်ငိုၼ်း ပႃးၸဵမ်လွင်ႈႁူမ်ႇလူမ်ႈၵူၼ်းမိူင်း ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈမီးလွင်ႈပိုင်ႈဢိင် လွင်ႈၵမ်ႉထႅမ် လွင်ႈပၼ်ႁႅင်း ဢၼ်လုၵ်ႉမႃးတီႈရတ်ႉသျႃးလႄႈတင်းၶႄႇ ဢၼ်ပဵၼ်မိူင်းဢၼ်ယူႇႁိမ်းႁွမ်းၵၼ် ၸိူင်ႉၼႆၶႃႈဢေႃႈ။ လၢႆလၢႆမိူင်းတၢင်းပွတ်းတွၼ်ႈ မိူင်းဝၼ်းတူၵ်းတႄႉၵေႃႈ ႁၼ်ထိုင်ဝႃႈ မိူင်းႁူမ်ႈတုမ်ၼႆႉၼႆ ပဵၼ်မိူင်းဢၼ်တီႈဢမ်ႇလႆႈႁပ်ႉလွင်ႈယွမ်းႁပ်ႉ ၼပ်ႉတင်ႈတႄႇမီးလွင်ႈယိုတ်းဢႃႇၼႃႇဝၢၼ်ႈမိူင်းမႃး ၶၢဝ်းတၢင်းမိူဝ်ႈ 5 ပီတီႈပူၼ်ႉမႃးၼၼ်ႉၼႆ ၸိူင်ႉၼင်ႇၼင်ႇၵဝ်ႇၶႃႈ။ ရတ်ႉသျႃးၼႆၵေႃႈ ထုၵ်ႇၺႃးလၢႆလၢႆမိူင်းတၢင်းပွတ်းမိူင်းဝၼ်းတူၵ်းၶဝ်ၼၼ်ႉ ႁၼ်ထိုင်ၸိူင်ႉၼၼ်မိူၼ်ၵၼ် ဝၢႆးလင်သေ ၶဝ်ပိုတ်ႇတိုၵ်းယူႇၶရဵၼ်း မိူဝ်ႈၽွင်းပီ 2022 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ လွင်ႈတူင်ႉၼိုင်ပွၵ်ႈၵမ်းၼႆႉ မီးမႃးဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၸတ်းႁဵတ်းပၢင်လိူၵ်ႈတင်ႈ ယဝ်ႉတူဝ်ႈၵႂႃႇၼႆၶႃႈဢေႃႈ။ ပေႃးယဝ်ႉၵေႃႈ မီးလွင်ႈပိုၼ်ၽၢဝ်ႇပွင်ႇလႅင်းလၢတ်ႈၼႄဝႃႈ ပၢင်လိူၵ်ႈတင်ႈၼႆႉ ပွၵ်ႈၵမ်းၼႆႉၼႆႉၼႆ မၼ်းၽဵင်ႇပဵင်းၶႅမ်ႉလႅပ်ႈလႄႈ ဝၢၼ်ႈမိူင်းၼႆႉ ယၢင်ႈၸူးတီႇမူဝ်ႇၶရေႇသီႇလႄႈ ပဵၼ်တိုဝ်ႉတၢင်းပိူဝ်ႈတႃႇတေၵေႃႇသၢင်ႈ လွင်ႈၵတ်းယဵၼ် လွင်ႈငမ်းယဵၼ်ယဝ်ႉ ဝၢႆးလင်သေ ယူႇပႃႈတႂ်ႈဢုပ်ႉပိူင်ႇၽွင်းငမ်းမႃး ယူႇပႃႈတႂ်ႈဢုပ်ႉပိူင်ႇၽွင်းငမ်းၶွင်သိုၵ်းလႄႈ လွင်ႈသုၵ်ႉယုင်ႈဢွၼ်ႇၵဝ်းမႃး လွင်ႈသုၵ်ႉသၵ်ႉလူင်ၼႂ်းမိူင်းမႃး ၶၢဝ်းတၢင်းႁိုင် 5 ပီၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆ လွင်ႈလိူၵ်ႈတင်ႈၼႆႉ ဢမ်ႇၸၢင်ႈၸတ်းႁဵတ်း ၵူႈပိုၼ်ႉတီႈတူဝ်ႈတၢင်းမိူင်းၶႃႈၼေႃႈ။ မိူၼ်ၼင်ႇပိုၼ်ႉတီႈဢၼ်ယူႇၼႂ်းၼႃႈတီႈၵုမ်းၵမ်ၶွင်ၸုမ်းလုၵ်ႉၽိုၼ်ႉၶဝ် ဝႃႈသင်ဝႃႈၸိူဝ်းၼႆႉတႄႉၵေႃႈ ဢမ်ႇလႆႈၸတ်းႁဵတ်း။ လိူဝ်သေၼၼ်ႉၵေႃႈ လၢႆလၢႆၾၢႆႇၵေႃႈ မီးလွင်ႈထတ်းထွင်ပၼ်တၢင်းႁၼ်ထိုင်တင်းၼမ် ၵဵဝ်ႇၵပ်းလူၺ်ႈလွင်ႈမီးလွင်ႈႁႄႉႁၢမ်ႈ ဢမ်ႇပၼ်တွင်ႇသၢၼ်းသုၵျီႇ ပႃႇတီႇၼူၵ်ႉယုင်း မႃးၶဝ်ႈႁူမ်ႈၶႄႉၶဵင်ႇပႃးၼႆၶႃႈ။ လႆႈႁူႉဝႃႈ ပႃႇတီႇသၢင်ႇသီႈ USDP ၼႆႉ ဢွင်ႇပေႉပၢင်လိူၵ်ႈတင်ႈၼမ်ၼႃႇၼႆၶႃႈၼေႃႈ။ ပေႃးဝႃႈဢဝ်ဝၢၵ်ႈ ႁူဝ်ပၢၵ်ႇမၼ်းဝႃႈၼႆၸိုင် ႁူဝ်ပၢၵ်ႇလႂ် 80% ၼႆၶႃႈဢေႃႈ။ တၢင်းၾၢႆႇၽူႈပၵ်းတႃ ၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်ထိုင်ဝႃႈ လွင်ႈလိူၵ်ႈတင်ႈၼႂ်းပွၵ်ႈၵမ်းၼႆႉ လႅပ်ႈတေဢမ်ႇၸၢင်ႈၵလိတ်ႈလႆႈ လွင်ႈသုၵ်ႉယုင်ႈဢွၼ်ႇၵဝ်း ပၢင်တိုၵ်းဢၼ်ၵိူတ်ႇၶိုၼ်ႈပဵၼ်တီႈၼႂ်းမိူင်းဝႃႈၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈဢေႃႈ။ မႃးတူၺ်းငဝ်းလၢႆးၶႄႇၼႆၶႃႈဢေႃႈ။ ၼႆႉၵေႃႈ တၢင်းၾၢႆႇၶႄႇၶဝ် လႆႈဢဝ်တၢင်းၽိတ်းၵူၼ်း 11,000 ၵေႃႉ ၼႂ်းတၢင်းၽိတ်းတီႈဝႃႈ ယွၵ်ႇလႅၼ်ၵဝ်းပိူၼ်ႈ ၼႂ်းမိူင်းႁူမ်ႈတုမ် တၢင်းပွတ်းတွၼ်ႈၼိူဝ်။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် တီႈမိူင်းၶႄႇၶႃႈၼေႃႈ ၵေႃႈလႆႈပၼ်ၶႂၢင်ႉဢၼုမတ်ႉ ၵဵဝ်ႇလူၺ်ႈလွင်ႈၵၢၼ်တီႉၺွပ်းၵုမ်းတူဝ် ၵူၼ်းတီႈဢၼ်ထၢင်ႇထိူမ် ဝႃႈမီးလွင်ႈၵဵဝ်ႇၶွင်ႈ လွင်ႈယွၵ်ႇလွင်ႈလႅၼ် ဝႃႈသင်ဝႃႈ ႁဵတ်းၸိူင်ႉၼႆ တင်းသဵင်ႈတင်းမူတ်းၼႆႉ မွၵ်ႈ 4,300 ပၢႆ ၼႂ်းၶၢဝ်းတၢင်း 11 လိူၼ် တီႈပူၼ်ႉမႃးၼၼ်ႉၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတူင်ႉၼိုင် လွင်ႈၵႂၢတ်ႇလၢင်ႉၽဵဝ်ႈမူၺ်ႉ ၸုမ်းယွၵ်ႇလႅၼ် ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼေႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ လၢတ်ႈဝႃႈ လူင်ပွင်ၸိုင်ႈမိူင်းၶႄႇၼၼ်ႉၼႆ လႆႈဢဝ်တၢင်းၽိတ်းၵူၼ်းမွၵ်ႈ 62,000 ၵေႃႉ ၼႂ်းတၢင်းၽိတ်းဢၼ်ၵဵဝ်ႇၶွင်ႈၸွမ်း လွင်ႈယွၵ်ႇလႅၼ်တၢင်းဢွၼ်ႊလၢႆႊ လႄႈၸိူဝ်းၼႆႉၶႃႈ။ ၼႂ်းၼၼ်ႉၵေႃႈ ၼပ်ႉပႃးၵူၼ်းတီႈဢၼ် ၺႃးၺွပ်းတၢင်းပွတ်းတွၼ်ႈၼိူဝ်ၶွင်မိူင်းႁူမ်ႈတုမ် ယဝ်ႉၵေႃႈ သူင်ႇပွၵ်ႈၶိုၼ်းမိူင်းၶႄႇ လႄႈၸိူဝ်းၼႆႉဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ်ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ လွင်ႈတီႉၺွပ်း လွင်ႈၵႂၢတ်ႇလၢင်ႉၵူၼ်း ဢၼ်ၵဵဝ်ႇၶွင်ႈ ယွၵ်ႇလႅၼ် ၸပ်းႁႅၼ်ႉၶဝ်သင်ၶဝ်လႄႈၸိူဝ်းၼႆႉၵေႃႈ တေလႆႈဝႃႈ မႃးႁႅင်းတႄႉ ၸိူင်ႉၼႆၼၼ်ႉၼႃႇၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈတေပဵၼ်ၶၢဝ်ႇငၢဝ်းတီႈမိူင်းဢမေႇရိၵႃးၼႆၶႃႈဢေႃႈ။ သိုဝ်ႇၶၢဝ်ႇယႂ်ႇလူင်ၶႃႈ ပိုၼ်ၽၢဝ်ႇ ပူတ်းၽူႈႁၢပ်ႇၵၢၼ် 300 ၵေႃႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သိုဝ်ႇၶၢဝ်ႇယႂ်ႇ The Washington Post ၼႆႉၶႃႈ ၼႆႉၵေႃႈ တေဝႃႈပဵၼ်သိုဝ်ႇဢၼ်ယႂ်ႇ လႄႈ ပဵၼ်သိုဝ်ႇဢၼ်ၵဝ်ႇၵႄႇတီႈသုတ်းၶွင်ဢမေႇရိၵၢၼ်ႇ လႆႈဢွၵ်ႇမႃးပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဝႃႈ တေပူတ်းဢွၵ်ႇၽူႈႁၢပ်ႇၵၢၼ် ပွၵ်ႈၵမ်းယႂ်ႇၼႆၶႃႈဢေႃႈ။ လွင်ႈတၢင်းတီႈဢၼ်လႆႈဢွၵ်ႇမႃးပိုၼ်ၽၢဝ်ႇၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ပိူဝ်ႈတႃႇတေမႄး ၶူင်သၢင်ႈ ၶွင်ႁွင်ႈၵၢၼ်ၶၢဝ်ႇ ႁဵတ်းၸိူင်ႉၼႆၼႃႇ။ ဢၼ်လႆႈဢွၵ်ႇမႃးပိုၼ်ၽၢဝ်ႇၸိူင်ႉၼႆၵေႃႈ ပဵၼ်ဢၼ်ၸႂ်ဢမ်ႇလီၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းႁဵတ်းၵၢၼ် မၢင်ၸိူဝ်းၵေႃႈ ႁဵတ်းၵၢၼ်မႃးၵေႃႈ ၶၢဝ်းတၢင်းႁိုင်ဝႃႈသင်ဝႃႈ ႁဵတ်းၸိူင်ႉၼႆဢေႃႈ။ ၵူၺ်းၼႃႇဝႃႈ လွင်ႈႁဵတ်းတၢင်းသၢင်ႈၼႆႉတႄႉၵေႃႈ ပိူဝ်ႈတႃႇႁႂ်ႈယူႇလွတ်ႈလႆႈၵႂႃႇ မိူဝ်းၼႃႈၼၼ်ႉယဝ်ႉ ၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ The Washington Post ဢမ်ႇလႆႈပိုၼ်ၽႄႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းဝႃႈ ပူတ်းဢွၵ်ႇၽူႈႁၢပ်ႇၵၢၼ်လၢႆၵေႃႉ ဝႃႈၼႆသေတႃႉၵေႃႈယဝ်ႉၼႆ သိုဝ်ႇလၢႆလၢႆႁွင်ႈၵၢၼ် ႁူမ်ႈပႃးထိုင် The New York Times တႄႉၵေႃႈ ပိုၼ်ၽၢဝ်ႇဝႃႈ မီးၵူၼ်းဢၼ်ထုၵ်ႇၺႃးပူတ်းဢွၵ်ႇၵၢၼ်ၼႆႉၶႃႈၼႃႇ မီးယူႇမွၵ်ႈ 300 ၵေႃႉ ၸိူဝ်းၼႆႉၼႆၶႃႈဢေႃႈ။ တင်းသဵင်ႈတင်းမူတ်း ၽူႈႁၢပ်ႇၵၢၼ်ၶွင် သိုဝ်ႇၶၢဝ်ႇ The Washington ၼႆႉ တေမီးယူႇမွၵ်ႈ 800 ၵေႃႉလႄႈ ၸိူဝ်းၼႆႉၶႃႈ။ ၵမ်ႈပႃႈၼမ် ဢၼ်ထုၵ်ႇၺႃးပူတ်းဢွၵ်ႇၵၢၼ်ၼႆႉတႄႉၵေႃႈၼႆႉ တေပဵၼ်ထိမ်းၽူႈႁၢပ်ႇၵၢၼ် ဢၼ်မီးဝႆႉယူႇတီႈ တၢင်ႇဝၢၼ်ႈတၢင်ႇမိူင်း ႁူမ်ႈပႃးထိုင် တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင် လႄႈ ဝဵင်းလူင်ၶႅပ်ႈ မိူင်းလူင်ၶွင်ယူႇၶရဵၼ်း လႄႈ ၸိူဝ်းၼႆႉၼႆၶႃႈ။ မိူၼ်ၸိူင်ႉၼင်ႇ ၵူၼ်းဢၼ်ႁဵတ်းၶၢဝ်ႇ ၵဵဝ်ႇလူၺ်ႈလွင်ႈသပွတ်ႉ ၵၢၼ်လဵၼ်ႈႁႅင်း ၶၢဝ်ႇပိုၼ်ႉတီႈ ယဝ်ႉၵေႃႈ ၶၢဝ်ႇၵဵဝ်ႇလူၺ်ႈလွင်ႈၵႃႇၾိၵ်ႉ လႄႈ ၸိူဝ်းၼႆႉတႄႉၵေႃႈ ပိူၼ်ႈၵေႃႈလူတ်းယွမ်းဢဵၼ်ႁႅင်း ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ ၶျေႃႉယွမ်းလွင်ႈသႂ်ႇဢဵၼ်သႂ်ႇႁႅင်း လႄႈ ႁဵတ်းၸိူင်ႉၼႆ ႁူမ်ႈပႃးထိုင် ပွတ်ႉၶႅတ်ႉ လၢႆးဝၼ်း လႄႈ ၸိူဝ်းၼႆႉၵေႃႈ မီးလွင်ႈၵိုတ်းယဝ်ႉ ၵိုတ်းယဝ်ႉ ဢမ်ႇပိုၼ်ၽႄႈယဝ်ႉ ၸိူင်ႉၼႆၼၼ်ႉၼႃႇ။ ဝၢႆးလင်သေၼႆႉယဝ်ႉၼႆ တၢင်းၾၢႆႇ Washington Post ၼႆႉၵေႃႈ တေၵႂႃႇပၵ်းတႃ ၵဵဝ်ႇလူၺ်ႈလွင်ႈႁဵတ်းၶၢဝ်ႇၵၢၼ်မိူင်း လွင်ႈမၼ်ႈၵိုမ်းၸိူဝ်ႉၸၢတ်ႈ လႄႈ လွင်ႈထႅၵ်ႉၼူဝ်ႇလူဝ်ႇၵျီႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆဢေႃႈ။ ပႃးၸဵမ်လွင်ႈၵၢၼ်ပၢႆးမၢၵ်ႈမီးလႄႈ တေၽိူမ်ႉၶၢဝ်ႇငၢဝ်း တေတိူဝ်းပၵ်းၸႂ် ယဝ်ႉၵေႃႈ ႁဵတ်းၶၢဝ်ႇၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၼႆၶႃႈၼႃႇ။ ယွၼ်ႉဝႃႈ ၵူၼ်းႁဵတ်းၶၢဝ်ႇၼႆႉၼႆႉ မၼ်းတေမီးၶၢဝ်ႇလၢႆၼႅဝ်းလၢႆမဵဝ်းၼၼ်ႉၼႃႇၼေႃႈ၊ ၶၢဝ်ႇၵၢၼ်မိူင်း ၶၢဝ်ႇၵၢၼ်သိုၵ်း ၶၢဝ်ႇၵၢၼ်ပၢႆးမၢၵ်ႈမီး လႄႈ ႁဵတ်းၸိူင်ႉၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈႁၢပ်ႇၵၢၼ်ၶဝ်တႄႉၵေႃႈ ဢွၼ်ၵၼ်ဢွၵ်ႇမႃးလၢတ်ႈဝႃႈ လွင်ႈပိုၼ်ၽၢဝ်ႇပူတ်းဢွၵ်ႇၽူႈႁၢပ်ႇၵၢၼ်ၸိူင်ႉၼႆတႄႉၵေႃႈ မၼ်းၸႂ်ႈလႄႈဝႃႈ ပဵၼ်လွင်ႈတီႈဢၼ်ဢမ်ႇဝႄႈလွတ်ႈလၢႆး ႁဵတ်းၼႆၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ ၸိူဝ်းၶဝ်ၼႆႉ တေၽွမ်ႉတေၶိၼ်းႁူမ်ႈတူဝ်ၵၼ်သေၵေႃႈ တေၼႄၵၢင်ၸႂ် တီႈၼႃႈႁွင်ႈၵၢၼ်လူင် တီႈဝဵင်းလူင်ဝေႃႇသျိင်ႇတၼ်ႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈဢေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ငဝ်းလၢႆးမိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ၼႃႈၵၢၼ်တၢင်းငၢၼ်းဢၼ်လႂ်ၵေႃႈယဝ်ႉၼႆၶႃႈၼေႃႈ ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈယူႇႁင်းၽႂ်မၼ်း ႁဵတ်းၸိူင်ႉၼႆၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။